Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child Child ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ၊ ပေႃးဝႃႈ child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother ၼၢႆးမွၼ်ႇ။ Uncle လုင်း။ Uncle လုင်း။ Aunt ပႃႈ။ Aunt ပႃႈ။ Nephew လၢၼ် လၢၼ်ၸၢႆး။ Nephew လၢၼ်ၸၢႆး။ Niece လၢၼ်ယိင်း။ Niece လၢၼ်ယိင်း။ Grandson Grandson လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်း ၼၼ်ႉၼႃႇၼေႃႈ၊ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်းၼၼ်ႉ ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother ၼွင်ႉၸၢႆး။ Younger brother ၼွင်ႉၸၢႆး။ Younger sister ၼွင်ႉယိင်း။ Younger sister ၼွင်ႉယိင်း။ Elder brother ပီႈဢၢႆႈ ပီႈၸၢႆး။ Elder brother ပီႈဢၢႆႈ ပီႈၸၢႆး။ Elder sister ပီႈၼၢင်း။ Elder sister ပီႈၼၢင်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives Relatives ၼႆၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢၢဝ်ႈ ၼႃႉ လုင်း။ ပေႃးဝႃႈ relation Relation ၼႆႉ ဢမ်ႇၸပ်းၵေႃႈ ပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation. ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation. ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relation. I have a few relation. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relation. Thank you so much for watching. ၶွပ်ႈၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ႉယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child Child ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ၊ ပေႃး child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother. ၼၢႆးမွၼ်ႇ။ Uncle. လုင်း။ Uncle. လုင်း။ Aunt. ပႃႈ။ Aunt. ပႃႈ။ Nephew. လၢၼ်။ လၢၼ်ၸၢႆး။ Nephew. လၢၼ်ၸၢႆး။ Niece. လၢၼ်ယိင်း။ Niece. လၢၼ်ယိင်း။ Grandson. Grandson. လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter. လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်းၼၼ်ႉၼေႃႈ၊ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်းၼၼ်ႉ ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother. ၼွင်ႉၸၢႆး။ Younger brother. ၼွင်ႉၸၢႆး။ Younger sister. ၼွင်ႉယိင်း။ Younger sister. ၼွင်ႉယိင်း။ Elder brother. ပီႈဢၢႆႈ ပီႈၸၢႆး။ Elder brother. ပီႈဢၢႆႈ ပီႈၸၢႆး။ Elder sister. ပီႈၼၢင်း။ Elder sister. ပီႈၼၢင်း။ Relatives. ပီႈၼွင်ႉၸိူဝ်ႉၶိူဝ်း။ Relatives. ပီႈၼွင်ႉၸိူဝ်ႉၶိူဝ်း။ Relatives. Relatives ၼႆၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢဝ် ၼႃႉ လုင်း။ ပေႃးဝႃႈ relation ၼႆႉ ဢမ်ႇၸပ်းၵေႃႈ ပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation. ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation. ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ၊ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relation. I have a few relation. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relation. Thank you so much for watching. ၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child Child ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ၊ ပေႃး child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother ၼၢႆးမွၼ်ႇ။ Uncle လုင်း။ Uncle လုင်း။ Aunt ပႃႈ။ Aunt ပႃႈ။ Nephew လၢၼ်။ လၢၼ်ၸၢႆး။ Nephew လၢၼ်ၸၢႆး။ Niece လၢၼ်ယိင်း။ Niece လၢၼ်ယိင်း။ Grandson Grandson လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်း ၼၼ်ႉၼႃႇၼေႃႈ၊ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်းၼၼ်ႉ ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother ၼွင်ႉၸၢႆး။ Younger brother ၼွင်ႉၸၢႆး။ Younger sister ၼွင်ႉယိင်း။ Younger sister ၼွင်ႉယိင်း။ Elder brother ပီႈဢၢႆႈ ပီႈၸၢႆး။ Elder brother ပီႈဢၢႆႈ ပီႈၸၢႆး။ Elder sister ပီႈၼၢင်း။ Elder sister ပီႈၼၢင်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives Relatives ၼႆၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢဝ် ၼႃႉ လုင်း။ ပေႃးဝႃႈ relation Relation ၼႆႉ ဢမ်ႇၸပ်း ၵေႃႈပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relations. I have a few relations. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relations. Thank you so much for watching. ၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child Child ၼႆႉ လုၵ်ႈဢွၼ်ႇၼိုင်ႈၵေႃႉဝႆႉၶႃႈၼေႃႈ ပေႃး child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother ၼၢႆးမွၼ်ႇ။ Uncle လုင်း။ Uncle လုင်း။ Aunt ပႃႈ။ Aunt ပႃႈ။ Nephew လၢၼ် လၢၼ်ၸၢႆး။ Nephew လၢၼ်ၸၢႆး။ Niece လၢၼ်ယိင်း။ Niece လၢၼ်ယိင်း။ Grandson Grandson လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်း ၼၼ်ႉၼေႃႈ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်း ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother ၼွင်ႉၸၢႆး။ Younger brother ၼွင်ႉၸၢႆး။ Younger sister ၼွင်ႉယိင်း။ Younger sister ၼွင်ႉယိင်း။ Elder brother ပီႈဢၢႆႈ ပီႈၸၢႆး။ Elder brother ပီႈဢၢႆႈ ပီႈၸၢႆး။ Elder sister ပီႈၼၢင်း။ Elder sister ပီႈၼၢင်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives Relatives ၼႆၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢၢဝ် ၼႃႉ လုင်း။ ပေႃးဝႃႈ relation Relation ၼႆႉ ဢမ်ႇၸပ်းၵေႃႈ ပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relations. I have a few relations. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relations. Thank you so much for watching. ၶွပ်ႈၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ႉယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူး ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child Child ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ၊ ပေႃးဝႃႈ child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother ၼၢႆးမွၼ်ႇ။ Uncle လုင်း။ Uncle လုင်း။ Aunt ပႃႈ။ Aunt ပႃႈ။ Nephew လၢၼ်။ လၢၼ်ၸၢႆး။ Nephew လၢၼ်ၸၢႆး။ Niece လၢၼ်ယိင်း။ Niece လၢၼ်ယိင်း။ Grandson Grandson လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်းၼၼ်ႉၼေႃႈ၊ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်းၼၼ်ႉ ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother ၼွင်ႉၸၢႆး။ Younger brother ၼွင်ႉၸၢႆး။ Younger sister ၼွင်ႉယိင်း။ Younger sister ၼွင်ႉယိင်း။ Elder brother ပီႈဢၢႆႈ ပီႈၸၢႆး။ Elder brother ပီႈဢၢႆႈ ပီႈၸၢႆး။ Elder sister ပီႈၼၢင်း။ Elder sister ပီႈၼၢင်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives Relatives ၼႆႉၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢၢဝ် ၼႃႉ လုင်း။ ပေႃးဝႃႈ relation Relation ၼႆႉ ဢမ်ႇၸပ်းၵေႃႈ ပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relations. I have a few relations. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relations. Thank you so much for watching. ၶွပ်ႈၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ႉယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child Child ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ ပေႃး child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother ၼၢႆးမွၼ်ႇ။ Uncle လုင်း။ Uncle လုင်း။ Aunt ပႃႈ။ Aunt ပႃႇ။ Nephew လၢၼ်ၸၢႆး။ Nephew လၢၼ်ၸၢႆး။ Niece လၢၼ်ယိင်း။ Niece လၢၼ်ယိင်း။ Grandson Grandson လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်း ၼၼ်ႉၼေႃႈ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်းၼၼ်ႉ ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother ၼွင်ႉၸၢႆး။ Younger brother ၼွင်ႉၸၢႆး။ Younger sister ၼွင်ႉယိင်း။ Younger sister ၼွင်ႉယိင်း။ Elder brother ပီႈဢၢႆႈ ပီႈၸၢႆး။ Elder brother ပီႈဢၢႆႈ ပီႈၸၢႆး။ Elder sister ပီႈၼၢင်း။ Elder sister ပီႈၼၢင်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives Relatives ၼႆၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢဝ် ၼႃႉ လုင်း။ ပေႃးဝႃႈ relation Relation ၼႆႉ ဢမ်ႇၸပ်း ၵေႃႈပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relation. I have a few relation. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relation. Thank you so much for watching. ၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child Child ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ၊ ပေႃး child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother ၼၢႆးမွၼ်ႇ။ Uncle လုင်း။ Uncle လုင်း။ Aunt ပႃႈ။ Aunt ပႃႈ။ Nephew လၢၼ်။ လၢၼ်ၸၢႆး။ Nephew လၢၼ်ၸၢႆး။ Niece လၢၼ်ယိင်း။ Niece လၢၼ်ယိင်း။ Grandson Grandson လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်း ၼၼ်ႉၼႃႇၼေႃႈ၊ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်းၼၼ်ႉ ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother ၼွင်ႉၸၢႆး။ Younger brother ၼွင်ႉၸၢႆး။ Younger sister ၼွင်ႉယိင်း။ Younger sister ၼွင်ႉယိင်း။ Elder brother ပီႈဢၢႆႈ ပီႈၸၢႆး။ Elder brother ပီႈဢၢႆႈ ပီႈၸၢႆး။ Elder sister ပီႈၼၢင်း။ Elder sister ပီႈၼၢင်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives Relatives ၼႆၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢဝ် ၼႃႉ လုင်း။ ပေႃးဝႃႈ relation Relation ၼႆႉ ဢမ်ႇၸပ်းၵေႃႈ ပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relations. I have a few relations. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈဢမ်ႇမီးပီႈၼွင်ႉၼမ်။ I have a few relations. Thank you so much for watching. ၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child လုၵ်ႈဢွၼ်ႇ။ Children လုၵ်ႈဢွၼ်ႇတင်းၼမ်။ Children လုၵ်ႈဢွၼ်ႇတင်းၼမ်။ Child child ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ ပေႃး child ၼၼ်ႉၼႃႇ။ Daughter လုၵ်ႈယိင်း။ Daughter လုၵ်ႈယိင်း။ Son လုၵ်ႈၸၢႆး။ Son လုၵ်ႈၸၢႆး။ Husband ၽူဝ်။ Husband ၽူဝ်။ Wife မေး။ Wife မေး။ Wife မေး။ Boy လုၵ်ႈဢွၼ်ႇၸၢႆး။ Boy လုၵ်ႈဢွၼ်ႇၸၢႆး။ Girl လုၵ်ႈဢွၼ်ႇယိင်း။ Girl လုၵ်ႈဢွၼ်ႇယိင်း။ Man ၽူႈၸၢႆး။ Woman ၽူႈယိင်း။ Grandfather ပူႇ။ Grandfather ပူႇ။ Grandmother ၼၢႆး။ Grandmother ၼၢႆး။ Great grandfather ပူႇမွၼ်ႇ။ Great grandfather ပူႇမွၼ်ႇ။ Great grandmother Great grandmother ၼၢႆးမွၼ်ႇ။ Great grandmother ၼၢႆးမွၼ်ႇ။ Uncle လုင်း။ Uncle လုင်း။ Aunt ပႃႈ။ Aunt ပႃႈ။ Nephew လၢၼ်။ လၢၼ်ၸၢႆး။ Nephew လၢၼ်ၸၢႆး။ Niece လၢၼ်ယိင်း။ Niece လၢၼ်ယိင်း။ Grandson, grandson လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်းၼၼ်ႉၼေႃႈ၊ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်း ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother ၼွင်ႉၸၢႆး။ Younger brother ၼွင်ႉၸၢႆး။ Younger sister ၼွင်ႉယိင်း။ Younger sister ၼွင်ႉယိင်း။ Elder brother ပီႈဢၢႆႈ ပီႈၸၢႆး။ Elder brother ပီႈဢၢႆႈ ပီႈၸၢႆး။ Elder sister ပီႈၼၢင်း။ Elder sister ပီႈၼၢင်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives ပီႈၼွင်ႉၸိူဝ်ႉၶိူဝ်း။ Relatives, relatives ၼႆၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢၢဝ် ၼႃႉ လုင်း။ ပေႃးဝႃႈ relation, relation ၼႆႉ ဢမ်ႇၸပ်းၵေႃႈ ပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵဝ်ၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relations. I have a few relations. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relations. Thank you so much for watching. ၶွပ်ႈၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ႉယူႇထုပ်ႉ ဢႃႇသၽႃႉ ထႆးယႂ်ႇ။ Relations ပီႈၼွင်ႉၸိူဝ်ႉၶိူဝ်း။ Relation ပီႈၼွင်ႉၸိူဝ်ႉၶိူဝ်း။ Family ပေႃႈမႄႈပီႈၼွင်ႉ ဢမ်ႇၼၼ် ၵူၼ်းၼႂ်းၼႃႈႁိူၼ်း။ Family ၵူၼ်းၼႂ်းၼႃႈႁိူၼ်း။ Father ဢူႈ ဢမ်ႇၼၼ်ၵေႃႈ ပေႃႈ။ Father ဢူႈ။ Mother မႄႈ။ Mother မႄႈ။ Child လုၵ်ႈဢွၼ်ႇ။ Child. လုၵ်ႈဢွၼ်ႇ။ Children. လုၵ်ႈဢွၼ်ႇတင်းၼမ်။ Children. လုၵ်ႈဢွၼ်ႇတင်းၼမ်။ Child. Child. ၼႆႉ လုၵ်ႈဢွၼ်ႇၼိုင်ႈၵေႃႉၵူၺ်းၶႃႈၼေႃႈ၊ ပေႃးဝႃႈ child ၼၼ်ႉၼႃႇ။ Daughter. လုၵ်ႈယိင်း။ Daughter. လုၵ်ႈယိင်း။ Son. လုၵ်ႈၸၢႆး။ Son. လုၵ်ႈၸၢႆး။ Husband. ၽူဝ်။ Husband. ၽူဝ်။ Wife. မေး။ Wife. မေး။ Wife. မေး။ Boy. လုၵ်ႈဢွၼ်ႇၸၢႆး။ Boy. လုၵ်ႈဢွၼ်ႇၸၢႆး။ Girl. လုၵ်ႈဢွၼ်ႇယိင်း။ Girl. လုၵ်ႈဢွၼ်ႇယိင်း။ Man. ၽူႈၸၢႆး။ Woman. ၽူႈယိင်း။ Grandfather. ပူႇ။ Grandfather. ပူႇ။ Grandmother. ၼၢႆး။ Grandmother. ၼၢႆး။ Great grandfather. ပူႇမွၼ်ႇ။ Great grandfather. ပူႇမွၼ်ႇ။ Great grandmother. Great grandmother. ၼၢႆးမွၼ်ႇ။ Great grandmother. ၼၢႆးမွၼ်ႇ။ Uncle. လုင်း။ Uncle. လုင်း။ Aunt. ပႃႈ။ Aunt. ပႃႈ။ Nephew. လၢၼ်။ လၢၼ်ၸၢႆး။ Nephew. လၢၼ်ၸၢႆး။ Niece. လၢၼ်ယိင်း။ Niece. လၢၼ်ယိင်း။ Grandson. Grandson. လၢၼ်ၸၢႆး။ Grandson ၼႆႉ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလၢၼ်တႄႉတႄႉႁဝ်း။ Granddaughter. လၢၼ်ယိင်း။ လၢၼ်ယိင်းၼႆႉၵေႃႈ ႁဝ်းႁွင်ႉလုၵ်ႈပိူၼ်ႈၶႃႈၼေႃႈ၊ ဢမ်ႇၸႂ်ႈလုၵ်ႈပီႈဢၢႆႈႁဝ်းၼၼ်ႉၼေႃႈ၊ ၼွင်ႉႁဝ်းၸိူဝ်းၼၼ်ႉ။ ပဵၼ်လုၵ်ႈပီႈဢၢႆႈႁဝ်း လုၵ်ႈၼွင်ႉႁဝ်းၸိူဝ်းၼၼ်ႉ ႁဝ်းတေႁွင်ႉ nephew ဢမ်ႇၼၼ်ၵေႃႈ niece ၼႆလႆႈၶႃႈၼေႃႈ။ Younger brother. ၼွင်ႉၸၢႆး။ Younger brother. ၼွင်ႉၸၢႆး။ Younger sister. ၼွင်ႉယိင်း။ Younger sister. ၼွင်ႉယိင်း။ Elder brother. ပီႈဢၢႆႈ ပီႈၸၢႆး။ Elder brother. ပီႈဢၢႆႈ ပီႈၸၢႆး။ Elder sister. ပီႈၼၢင်း။ Elder sister. ပီႈၼၢင်း။ Relatives. ပီႈၼွင်ႉၸိူဝ်ႉၶိူဝ်း။ Relatives. ပီႈၼွင်ႉၸိူဝ်ႉၶိူဝ်း။ Relatives. Relatives ၼႆႉၼႆႉ ပီႈၼွင်ႉဢၼ်ၸပ်းပီႈၸပ်းၼွင်ႉၵၼ် ၼင်ႇပီႈ ပႃႈ ဢဝ် ၼႃႉ လုင်း။ ပေႃးဝႃႈ relation ၼႆႉ ဢမ်ႇၸပ်း ၵေႃႈပဵၼ်တႆးၵေႃႉၵၼ်ၶႃႈၼေႃႈ၊ တႆးၵေႃႉလီၵၼ်ၼၼ်ႉ ယၢမ်ႈႁူႉၸၵ်းၵၼ် လဵၼ်ႈၵေႃႉၵၼ်ၼၼ်ႉၶႃႈ။ ၼၼ်ႉၵေႃႈ ႁွင်ႉဝႃႈ ပီႈၼွင်ႉၼႆၶႃႈၼေႃႈ။ Close relation. ပီႈၼွင်ႉဢၼ်ၸမ်လိူတ်ႈၵၼ်။ Close relation. ပီႈၼွင်ႉဢၼ်ၸမ်လိူတ်ႈၵၼ်။ How is your family? ၵူၼ်းၼႂ်းၼႃႈႁိူၼ်းသူ ယူႇလီယူႇႁႃႉ။ How are your parents? ပေႃႈမႄႈသူ ယူႇလီယူႇႁႃႉ။ Fine, thank you. ဢေႃႈ ယူႇလီယူႇၶႃႈ၊ ၸူမ်းတႄႉၶႃႈ။ Are parents still living? Are your parents still living? ပေႃႈမႄႈသူ တိုၵ်ႉမီးမိူင်းၵူၼ်းယူႇႁႃႉ။ ပေႃႈမႄႈသူ တိုၵ်ႉမီးယူႇႁႃႉ။ Yes, they are. ၸႂ်ႈယဝ်ႉ ၶဝ်တိုၵ်ႉမီးမိူင်းၵူၼ်းယူႇ။ ၶဝ်တိုၵ်ႉမီးယူႇ။ Do you have any brother or sister? မႂ်းမီးပီႈၼွင်ႉႁႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ I have two younger sisters. ၵဝ်မီးၼွင်ႉယိင်းဢွၼ်ႇသွင်ၵေႃႉ။ How many brothers do you have? မႂ်းမီးၼွင်ႉၸၢႆးလၢႆၵေႃႉ။ သႂ်ႇ younger ၼႆလႄႈ။ How many younger brothers do you have? သူမီးၼွင်ႉၸၢႆးလၢႆၵေႃႉ။ ၼွင်ႉၸၢႆးဢွၼ်ႇလၢႆၵေႃႉ။ I have one elder brother. ၶႃႈမီးပီႈဢၢႆႈၵေႃႉ။ I have one elder brother. ၵေႃႈၶႃႈမီးပီႈဢၢႆႈၵေႃႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ How old is your brother? ပီႈဢၢႆႈသူ ဢသၢၵ်ႈလႆႈၵႃႈႁိုဝ်ယဝ်ႉ။ 20 years old. 20 years old. မၼ်းမီး 20 ပီယဝ်ႉ။ I have a few relations. I have a few relations. ၵဝ်မီးပီႈၼွင်ႉဢိတ်းၼိုင်ႈၵူၺ်း။ ၶႃႈမီးပီႈၼွင်ႉၼမ်။ I have a few relations. Thank you so much for watching. ၸႂ်တင်းသဵင်ႈၶႃႈ ၸိူဝ်းမႃးပၼ်ႁႅင်း ၶွင်ႇ ယူႇထုပ်ႉ ဢႃႇသၽႃႉ ထႆးယႂ်ႇ။